တွင်းၽၢင် မူတ်းတင်းသဵင်ႈ ၵူႈတူၼ်ၵူႈပႃး။ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ ႁဝ်းႁႃး ၸဝ်ႈပီႈၸဝ်ႈၼွင်ႉ လႆႈမႃးထူပ်းၵၼ် လႄႈၵေႃႈ လႆႈဝႃႈပဵၼ်ဢၼ်ၼမ်တႄႉတႄႉၶႃႈၼေႃႈ။ ၶႃႈၵွၼ်ႇပူၼ်ႉမႃး ပၢၼ်လင်ၼႆႉ မၢင်ၸဝ်ႈၵေႃႈတၼ်း မၢင်ၸဝ်ႈၵေႃႈဢမ်ႇတၼ်း။ မိူဝ်ႈၼႆႉတႄႉ တၼ်းၵေႃႈၵႃႈလႆႈမႃး တၼ်းၵေႃႈၵႃႈလႆႈမႃးၼေႃႈ။ ယွၼ်ႉပိူဝ်ႈၼၼ်ၼႆႉ ပေႃးႁဝ်းၽွမ်ႉသဵင်ပဵင်းပၢၵ်ႇၵၼ် ယွၼ်ႉပိူဝ်ႈၼၼ်လႄႈ ႁဝ်းႁႃး ၸဝ်ႈပီႈၸဝ်ႈၼွင်ႉႁဝ်း လႆႈမႃးထူပ်းၵၼ်ထႅင်ႈ ၼႂ်းပွၵ်ႈၵမ်းၼႆႉ ပုၼ်ႈတႃႇတေလိူၵ်ႈတင်ႈႁူဝ်ၼႃႈမႂ်ႇၼႆၵေႃႈဝႃႈ ပုၼ်ႈတႃႇႁဝ်း သင်ႇၶၸဝ်ႈပီႈၸဝ်ႈၼွင်ႉ တေလႆႈႁူမ်ႈၵၼ် ႁူမ်ႈမိုဝ်းၵၼ်သေ ႁဵတ်းၵၢၼ်ၵႂႃႇ ၶၢဝ်းတၢင်းမိူဝ်းၼႃႈၵေႃႈၸႂ်ႈ။ ယွၼ်ႉပိူဝ်ႈၼႆလႄႈ ၼႆႉႁဝ်းႁႃး မိူဝ်ႈတၼ်းဝၼ်းမိူဝ်ႈၼႆႉ ၼႆႉလႆႈမႃးႁူပ်ႉၺႃးၵၼ်သေယဝ်ႉ ၸိူင်ႉၼင်ႇ ၽူႈပွင်ၵၢၼ်ႁဝ်းၶဝ် ၸဝ်ႈပီႈၸဝ်ႈၼွင်ႉႁဝ်းၶဝ် မီးၼၼ်ႉ ၼႆႉၵမ်းတေတေႃႇတႆႇၶႆႈၼႄၵၼ်ၵႂႃႇ။ ယွၼ်ႉပိူဝ်ႈၼၼ်လႄႈ ဢၼ်ၶႃႈတပႄးႁဝ်း ၶႂ်ႈတိုၵ်းသူၼ်းထိုင် ၸဝ်ႈပီႈၸဝ်ႈၼွင်ႉႁဝ်းၶဝ်တႄႉၼႆႉ ပေႃးပဵၼ်ၼႃႈၵၢၼ်သင်ႇၶႁဝ်း ပေႃးပဵၼ်ၼႃႈၵၢၼ်ၼႂ်းမူႇၼႂ်းၸုမ်းႁဝ်းၼႆႉ ၸဝ်ႈပႃးလႆႈတူၺ်းလႆႈသဵင်ႈဝႃႈၼႆ ႁႂ်ႈဝႆႉၼမ်ႉၼၵ်း ၼိူဝ်ၵႃႈၶၼ် ၼိူဝ်ၼႂ်းမူႇၼႂ်းၸုမ်းႁဝ်းၼႆႉ ပုၼ်ႈတႃႇတေပဵၼ်မႃးၸုမ်းႁၢင်ႈလီ ပုၼ်ႈတႃႇတေပဵၼ်မႃးပိုၼ်းႁၢင်ႈလီၼၼ်ႉၼႆႉ မၼ်းၸိုဝ်ႈပိူၼ်ႈတေႁဵတ်းပၼ်ႁဝ်းၶႃႈၼေႃႈ။ ယွၼ်ႉပိူဝ်ႈၼၼ် ႁဝ်းၸဝ်ႈပီႈၸဝ်ႈၼွင်ႉႁဝ်း ၽွမ်ႉၵၼ်ႁေ ၵႃႇယသမၵ်ႉၵီႇ တူဝ်ႁဝ်းၵေႃႈၽွမ်ႉၵၼ် ၸိတ်ႉတသမၵ်ႉၵီႇ ၸႂ်ႁဝ်းၵေႃႈၽွမ်ႉၵၼ်။ ပေႃးႁဝ်းၽွမ်ႉၵၼ်ဝႃႈၼႆၸိုင်ၼႆ ၵၢၼ်ဢၼ်ယၢပ်ႇယၢပ်ႇၵေႃႈ ပဵၼ်ဢၼ်ငၢႆႈမႃး။ ၸိူင်ႉၼင်ႇၵႂၢမ်းတႆးႁဝ်းဝႃႈ ပေႃးဢၢႆႈဝႃႈၸီႇ ဢီႇဝႃႈၽဝ် ဢဝ်ၵၼ်ဝၢင်းပႃးၵၼ်ပဵၼ်ဝႃႈၼႆၸိုင်ၼႆ မၼ်းၵေႃႈတေထိုင်ၵတ်းယဵၼ်လႆႈ။ ၼႆၵေႃႈ မိူဝ်ႈၼၼ်ႉၼႃႇၵေႃႈ ႁဝ်းသင်ႇၶႃႇၸဝ်ႈပီႈၸဝ်ႈၼွင်ႉၼႆ ပေႃးႁဝ်းၽွမ်ႉၵၼ်ဝႃႈၼႆၸိုင် မၼ်းၸိူဝ်းၼႃႈၵၢၼ်ၵေႃႈလူင် ၶဝ်ၵေႃႈလူင် ပုၼ်ႈၽွၼ်းၶဝ်ၵေႃႈၼႆႉ ပေႃးႁဝ်းတၢင်ႇၵေႃႉတၢင်ႇဝႃႈ ပုၼ်ႈၽွၼ်းၽႂ်ပုၼ်ႈၽွၼ်းမၼ်းၼႆလႄႈ တႃႇႁဝ်းတေၸဝ်ႈပီႈၸဝ်ႈၼွင်ႉတေမႃး ႁူမ်ႈမိုဝ်းၵၼ်ၼႆႉ မၼ်းယၢပ်ႇၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆႉ ႁႂ်ႈၸဝ်ႈပီႈၸဝ်ႈၼွင်ႉႁဝ်းၶဝ် ပွင်ႇၸႂ်ဝႃႈ ၶဝ်ႈမႃးၶိုၼ်ႈၸၼ်ႉၸွမ်ၼႆႉ မၼ်းဢမ်ႇၸႂ်ႈၵၢပ်ႈပၼ် လုၵ်ႈၼွင်ႉတပႄးၵၼ်ၼေႃႈၶႃႈၼေႃႈ။ မၼ်းပဵၼ်သြႃႇၵၼ်ၵေႃႈ ဢမ်ႇၸႂ်ႈ။ ၼၼ်ႉၼႆႉ ႁဝ်းလူဝ်ႇလႆႈမီးၵႃႇယသမၵ်ႉၵီႇ ဢဝ်တူဝ်သေလႆႈၽွမ်ႉၵၼ်၊ ၸိတ်ႉတသမၵ်ႉၵီႇ ဢဝ်ၸႂ်ႁဝ်းသေလႆႈၽွမ်ႉၵၼ်။ ပေႃးသွင်လွင်ႈသွင်ပိူင်လႆႈၽွမ်ႉၵၼ်ဝႃႈၼႆၸိုင် ၼႃႈၵၢၼ်မၼ်းတေၶိုၼ်ႈမႃးငၢႆႈၶႃႈ။ ယွၼ်ႉပိူဝ်ႈၼၼ် ပေႃးႁဝ်းၽွမ်ႉၵၼ်ဝႃႈၼႆၸိုင် တႃႇႁဝ်းၶႂ်ႈယဝ်ႉလႃႈ ပီႇဢႅတ်ႉ ပီႇဢႅမ်ႇဢေႇ ပီႇဢေႇ ယဝ်ႉၸၼ်ႉလဵဝ်ၵၼ်ၸိုင်ၵေႃႈၼႆ ပေႃးႁဝ်းမီးလွင်ႈၽွမ်ႉၵၼ်ၼႆဝႃႈၼႆၸိုင် မၼ်းပဵၼ်ၶိုၼ်ႈထိုင်တီႈယိူင်းမၢႆႁဝ်းလႆႈၶႃႈ။ ယွၼ်ႉပိူဝ်ႈၼၼ် ပုၼ်ႈတႃႇတေထိုင်တီႈယိူင်းမၢႆႁဝ်းၼႆႉၼႆ ၸဝ်ႈပီႈၸဝ်ႈၼွင်ႉႁဝ်းၶဝ် ပႃးလဵၵ်ႉပႃးၼွႆႉပႃးယႂ်ႇ ဝႃႈၼႆ ၵူၼ်းမႃးၶိုၼ်ႈၸၼ်ႉၸွမ်ၼႆႉ ပဵၼ်ၵူၼ်းမီးတၢင်းႁူႉလၢႆလၢႆၼေႃႈ။ မၼ်းၸိုဝ်ႈဢသၢင်ႇ ၼႃႈတၢင်းၶဝ် ဢၼ်တိုၵ်ႉတေၵႃႈၶၢင်ႈၼႃႈၶႃႈ။ ယွၼ်ႉပိူဝ်ႈၼၼ် ပိူဝ်ႈၵႃႈၼႆ ႁဝ်းႁႃးၼႆႉ ၸဝ်ႈပီႈၸဝ်ႈၼွင်ႉၼႆႉ ႁဝ်းလူဝ်ႇလႆႈႁႅင်း လူဝ်ႇမေႃၽွမ်ႉၵၼ်သေပိူၼ်ႈၵႃႈ ႁဝ်းသမ်ႉလူဝ်ႇလႆႈမေႃၼွၼ်းတေႃႇၵၼ်ၶႃႈ။ လူဝ်ႇလႆႈမေႃၼွၼ်းတေႃႇၵၼ်ၸိူင်ႉႁိုဝ်ၼႆ ပေႃးဝႃႈမၼ်းၸိုဝ်ႈမၼ်းၸႂ်ႈဝႃႈၼႆၸိုင် ၵေႃႉလဵၵ်ႉလၢတ်ႈၵေႃႈ ႁဝ်းလူဝ်ႇဢဝ်ၶႃႈ။ ယွၼ်ႉပိူဝ်ႈၼၼ် ပေႃးၽူႈဢွၼ်ႁူဝ်ၼႃႈႁဝ်း ႁဵတ်းၸိူင်ႉႁိုဝ်ၼႆ ၵမ်းၼႆႉ မၢင်ၸိူဝ်းၼႆႉ ၶႃႈႁဝ်းၶႂ်ႈငိၼ်းဝႃႈ မၼ်းၸိုဝ်ႈၼႃႈၵၢၼ်ႁဝ်း ၼႃႈၵၢၼ်ပိူၼ်ႈၼႆႉ ပိူၼ်ႈတေႁဵတ်းဝႆႉ။ ပေႃးတၢင်ႇၵေႃႉတၢင်ႇဝႃႈ ၼႃႈၵၢၼ်ပိူၼ်ႈတေႁဵတ်းဝႆႉၼႆၸိုင်ၼႆ သင်ဝႃႈၶႃႈပဵၼ်ဝႃႈ ၼႃႈၵၢၼ်ၶဝ်ၼေႃႈ ၶဝ်တေႁဵတ်း၊ ၸဝ်ႈၶဝ်ဝႃႈ ၼႃႈၵၢၼ်ၶဝ်ၼေႃႈ ၶဝ်တေႁဵတ်းၼႆ ပေႃးတၢင်ႇၵေႃႉတၢင်ႇဝႃႈၼၼ် ဝႃႈၼႆၸိုင် ၼႃႈၵၢၼ်ၶဝ်တေယဝ်ႉလႆႈၶႃႈ ၸဝ်ႈၶဝ် ယဝ်ႉလႆႈ။ ယွၼ်ႉပိူဝ်ႈၼၼ်လႄႈ ၶဝ်ၵေႃႈၽွမ်ႉၵၼ်ၼႆ ၽွမ်ႉၵၼ်ၼႆ ပီႈမျၢတ်ႈၼွင်ႉၼွင်ႉႁၢင်ႈပၢႆၶဝ် ပေႃးၵေႃႉၼိုင်ႈၵူၺ်းၼႃႇ ၵူၼ်းႁဝ်းၵူႈၵေႃႉၼႆႉ ၼႂ်းႁဝ်းၶိုၼ်ႈၸၼ်ႉၸွမ်ၼႆႉ ၶိုၼ်ႈၸၼ်ႉၸွမ်မႁႃႇဝိတ်ႉထယႃးလႆးလႄႈဝႃႈ တၢင်းႁူႉႁဝ်းၵေႃႈ ၸွင်ႇတေမိူၼ်ၵၼ်ဝႃႈ ဢမ်ႇမိူၼ်ၶႃႈ။ တၢင်းႁူႉႁဝ်းၵေႃႈ တေလႆႈမိူၼ်ၵၼ်ၵူႈၵေႃႉ ဢမ်ႇလႆႈၶႃႈ။ ၶိုၼ်ႈ MA ၵၼ်ၵေႃႈ မိူၼ်ၵၼ်ၶႃႈ၊ ၶိုၼ်ႈ PhD ၵၼ်ၵေႃႈ မိူၼ်ၵၼ်ၶႃႈ၊ ၶိုၼ်ႈ BA ၵၼ်ၵေႃႈ တၢင်းႁူႉမိူၼ်ၵၼ် ၵူၺ်းၵႃႈ တေလၢတ်ႈမုၼ်း တေလၢတ်ႈတီႈ တေလၢတ်ႈသၽႃႇတီႈ ႁဝ်းလူဝ်ႇဢဝ်တၢင်းႁူႉဢၼ်လႂ် ၵိုင်ႇတၢင်ႇဢဵၼ်ႁႅင်းၽႂ်ဢဵၼ်ႁႅင်းမၼ်းၼႃႇ။ ၸဝ်ႈၶွင်ပႃးဝႃႇသၼႃႇႁေႃးတြႃးၼႃႇ ၵေႃႈၸႂ်ႈႁေႃးတြႃး ၵေႃႈတေပဵၼ်လႆႈ မၼ်းပဵၼ်ၶႃႈ။ ယွၼ်ႉပိူဝ်ႈၼၼ်လႄႈ ၵိုင်ႇတၢင်ႇဢဵၼ်ႁႅင်းၽႂ်ဢဵၼ်ႁႅင်းမၼ်းၼႃႇ ၼႂ်းၼႃႈၵၢၼ်မူႇၸုမ်းသင်ႇၶႃႇႁဝ်းၼႆႉ ၼႂ်းၵူႈၸဝ်ႈၵူႈတူၼ်ၵူႈပႃးၼႆႉ ၶဝ်ပေႉလႆႈသင် ႁဵတ်းဢၼ်ၼၼ်ႉၶႃႈ။ ပေႃးတေဝႃႈ ဢၼ်ၼၼ်ႉၵေႃႈမေႃ ဢၼ်ၼၼ်ႉၵေႃႈႁဵတ်းလႆႈ ပေႃးတၢင်ႇၵေႃႉတၢင်ႇမေႃ တၢင်ႇၵေႃႉတၢင်ႇႁဵတ်းၵေႃႈ မၼ်းၶိုၼ်ႈယႂ်ႇလႆႈၶႃႈ။ ပေႃးမႃးဝူၼ်ႉတူၺ်းၼႆ မိူဝ်ႈပူၼ်ႉမႃး ၶၢဝ်းတၢင်း 10 ပီပၢႆၼၼ်ႉၼႆႉ ၸုမ်းသင်ႇၶႃႇတႆးႁဝ်းၼႆႉၼႃႇ ၸုမ်းႁဝ်းၶႃႈၼႆႉ မိူဝ်ႈပူၼ်ႉမႃးၼႆႉ ႁဵတ်းၼႆ တၢင်ႇၵေႃႉတၢင်ႇတၢင်းႁူႉႁေ မေႃၽွမ်ႉၵၼ်ၶႃႈ။ ပေႃးၽွမ်ႉၵၼ်ႁဵတ်းၼႆ ႁဝ်းၶႃႈမီးငိုၼ်းသႅၼ် ငိုၼ်းၵွင်ၵၢင်ႁဝ်းၶႃႈမီးမွၵ်ႈသႅၼ်ၼႆၶႃႈ။ သႅၼ်ၼႆႉ ၵေႃႈမႃး လူဝ်ႇၸႅၵ်ႇၵၼ်ၼေႃႈ ၼႆဝႃႈ။ ပေႃးတၢင်ႇၵေႃႉတၢင်ႇဝႃႈ လူဝ်ႇၸႅၵ်ႇၵၼ်ဝႃႈၼႆ ငိုၼ်းႁဝ်းတၢင်ႇၸူႉၵၼ်ၼႆဝႆႉၼၼ်ႉလႄႈ ၶဝ်ၸဝ်ႈၶဝ်ဝႃႈၼႆ ဢၼ်ႁဝ်းၸူႉၵၼ်ၼႆႉ ယၢင်ႇၼႆႉ ႁဝ်းမီး ငိုၼ်းၵွင်ၵၢင်ၼႆႉ မိူဝ်ႈယူႇလီၵိၼ်ဝၢၼ်လႄႈသင် မိူဝ်ႈႁဝ်းမီးပၼ်ႁႃ သိင်ႇၼႆႉသိင်ႇ လူဝ်ႇၸႂ်ႉလူဝ်ႇသၢႆလႄႈသင် မိူဝ်ႈႁဝ်းမီးၼႃႈၵၢၼ် ဢၼ်လူဝ်ႇၸႂ်ႉတိုဝ်းၼၼ်ႉလႄႈသင် ၵူၼ်းႁဝ်းၼႆႉ ၵမ်ႈၼမ်ၼမ်ၼႆႉ ပေႃးငိုၼ်းသုၼ်ႇတူဝ်ၼႆႉ ပေႃးၶႂ်ႈဢဝ်ၵၼ်။ ယွၼ်ႉပိူဝ်ႈၼၼ် တႃႇႁဝ်းတေဢွၵ်ႇလႆႈငိုၼ်း ၼႂ်းၵုမ်ႇၼႂ်းၸုမ်းၼႂ်းၵွင်ၵၢင်ၼႆႉ ပေႃးႁဝ်းမီးဝႆႉငိုၼ်းၵွင်ၵၢင်ၼႆႉ ၸွင်ႇယၢပ်ႇၶႃႈ မၼ်းယၢပ်ႇၶႃႈ။ ယွၼ်ႉပိူဝ်ႈၼၼ် ၶႃႈႁဝ်းၶဝ်ႈၸႂ်ႁႃမႃး ငိုၼ်းၵွင်ၵၢင်တိုၼ်းလၢင်းၼႆႉ မိူဝ်ႈလဵဝ်မီးႁူဝ်သႅၼ် မိူဝ်ႈၶႃႈႁဝ်းတေၸၢႆးယိုၼ်ႈငိုၼ်းၼႆႉ မီး 7 ႁဵင် 200 ၵႂႃႇၶႃႈ။ ထၢမ်ဝႆႉ ၸဝ်ႈၵုၵ်ႉၶိတ်ႉတီႈၼႆႉ ၶႃႈႁဝ်းၵေႃႈယိုၼ်ႈႁေ ၶတ်းၸႂ်လၢတ်ႈ ၶတ်းၸႂ်ႁေႃးႁူၺ်း တၵႃႇႁႂ်ႈလႆႈမႃးႁေ ၸဝ်ႈၵုၵ်ႉလူင်ၵေႃႈ လူဝ်ႇမႃးႁေ မႃးၸႂ်ႉ မႃးၸႂ်ႉ မႃး ထိုင်မိူဝ်ႈလဵဝ် ႁဝ်းၶႃႈ ငိုၼ်းၵွင်ငိုၼ်းၸုမ်းႁဝ်းၵေႃႈ မီးၼမ်။ ဢၼ်ႁဝ်းမီးၼမ်ၼႆႉ ႁဵတ်းသင်ၼႆ သင်ဝႃႈ တၢင်ႇၵေႃႉတၢင်ႇသေဝႃႈ ဢဝ်ၸႅၵ်ႇပၼ်ၵၼ်ႁေလႃႈ ၽႄပၼ်ၵၼ်ႁေလႃႈၼႆတႄႉ ၶိုၼ်းၵေႃႈ ပွႆႇလႆႈမူတ်းယဝ်ႉၶႃႈ။ မိူဝ်ႈဢွၼ်တၢင်းၼႆႉ ႁဝ်းၶႃႈမီးသႅၼ်ၼႆႉႁေ ပေႃးၶႃႈပႆယိပ်း ၶႃႈပႆႇယိပ်းမၼ်းၼႃႇ ပေႃးၶႃႈယိပ်း ၸဝ်ႈၶဝ်ဢမ်ႇယိုၼ်းလႄႈၶႃႈ။ ဢၵျွင်းလဵဝ်ၵႂႃႇႁဵတ်းငိုၼ်းပဵၼ်သႅၼ် ပေႃးပႃးလႆႈယိပ်းၵေႃႈလႆႈ ၵမ်းၼႆႉ ႁဵတ်းႁႂ်ႈၶဝ်ထဵင်မၼ်း မႃးထဵင်ၵႂႃႇ ၶဝ်မီး ၵႃႇယသင်ႇၵေႇ တူဝ်ၵေႃႈၶဝ် ၸိတ်ႉတသင်ႇၵေႇ သေၵေႃႈ သင်ဢဝ်ယုၵ်ႉယူႇတၢၼ်းပႅတ်ႈ ၸဝ်ႈၵုၵ်ႉၵေႇလ သၵႃႇမူတ်းယဝ်ႉၶႃႈ။ သႅၼ်ၼၼ်ႉ မီးပႅတ်ႈၶႃႈ။ ပေႃးလူႁဵတ်းၼၼ်ၼႆ ၵမ်းၼႆႉ ၶႃႈဝႃႈ ႁဝ်းၶိုၼ်းဢွၵ်ႇၵၼ်ၶိုၼ်းပၢင် ပေႃးတၢင်ႇၵေႃႉတၢင်ႇၵူၼ်းၸိူင်ႉၼၼ်လႄႈ မၼ်းတေပဵၼ်ၼႂ်းၼႃႈတၢင်းၼၼ်ႉဝႃႈၼႆ ပေႃးဝႃႈမီးမူႇမီးၸုမ်းမႃးၼႆ ၵေႃႈငိုၼ်းၵွင်ၵၢင်ၼႆႉၵေႃႈ မၼ်းလူဝ်ႇ ပေႃးဝႃႈႁဝ်းၵႂႃႇတၢင်းတၢင်းၼႆ ပေႃးပဵၼ်ၼႃႈတၢင်းသင်ႇၶႃႇႁဝ်း ၼႃႈၵၢၼ်ၼႆႉ မူႇၼႆႉၸုမ်းၼႆႉ ၶဝ်လူဝ်ႇၸႂ်ႉၶႃႈၼႃႇ ငိုၼ်းၵွင်ၵၢင် မၼ်းလူဝ်ႇၸႂ်ႉငိုၼ်းသုၼ်ႇတူဝ် ၵူၼ်းမီးလူင် လဵင်ႉၸဝ်ႈႁူဝ်ၼႃႈၶဝ် လူဝ်ႇႁဵတ်းသင်ႁဵတ်းသင်ၼႆ မၼ်းတေလႆႈၸႂ်ႉတိုဝ်းလႆႈၶႃႈၼႃႇ။ ပေႃးဝႃႈႁဝ်းသမ်ႉပဵၼ်ၼႃႈၵၢၼ်ႁဝ်းယူႇ သမ်ႉၸႂ်ႉဢဝ်ငိုၼ်းသုၼ်ႇတူဝ်ၶဝ်လႆႈၼႆ မၼ်းယၢပ်ႇၶႃႈ။ တႃႇတေၵူၼ်းတေႁဵတ်းၵၢၼ်ၼမ်ၼမ်ၼမ်လၢႆမႃးၼႆ ၵူၼ်းဢၼ်ပူၼ်ႉဝႃႈ ပရႁိတၼႆႉ မၼ်းဢေႇၶႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးႁဝ်းမီးငိုၼ်းၵွင်ၵၢင်ဝႆႉၼႆ မၼ်းၵေႃႈပဵၼ်ငၢႆႈမႃး။ ယွၼ်ႉၼၼ်လႄႈ ၶိုဝ်းဝႃႈ ၸဝ်ႈၶုၵ်ႉၵိတ်ႉတိ ၶိုၼ်ႈပဵၼ်ႁူဝ်ၼႃႈ ၵူၼ်းၼၼ်ႉ ၶႃႈပဵၼ်ၵူၼ်းယိုၼ်ႈငိုၼ်း ၵူၼ်းယိုၼ်ႈငိုၼ်းၼႆႉ ၵူၼ်းႁႃငိုၼ်းၶႃႈ။ ၵမ်းၼႆႉ ၶႃႈယိုၼ်ႈငိုၼ်းႁႃငိုၼ်းၼႆႉ မၼ်းယၢပ်ႇၶႃႈ ပေႃးႁဝ်းၽွမ်ႉၵၼ်ၸိုင် ၶႃႈပႆဝႃႈ ၸဝ်ႈၶဝ်ၼၼ်ႉၼႃႇ ႁႃငိုၼ်းၼႆႉ ၸဝ်ႈၶဝ်ၼႆႉ တင်ႈတႄႇဢဝ် သမ်ႉဝႃႈ တင်ႈတႄႇဢဝ် ပီ 2008 မႃး တေႃႇထိုင် 2014 ၼႆႉ ၸဝ်ႈၵႂႃႇထၢမ်တူၺ်း ၸဝ်ႈပႃးလႆႈ ႁႃပၼ်ငိုၼ်းၵွင်ၵၢင် ႁႃပၼ်ငိုၼ်းထုၼ်း ၵေႃႈပဵၼ်ၶႃႈပႆၶႃႈၼႃႇ ႁႃ ၶႃႈပႆလၢတ်ႈလႆႈ 100% ၶႃႈ။ ၼႆႉၶႃႈပႆႁႃဝႃႈ ၵူႈပႃး ၵူႈပႃးၶႃႈၼႃႇ တႄႇပီဢေႇဢႅမ်ႇဢေႇပီ ၼႆႉၶႃႈပႆႁႃ ၶတ်းၸႂ်ႁႃယူႇၶႃႈၼႆႉ လၢတ်ႈႁႂ်ႈတင်းႁူဝ်ၼႃႈသင်ႇၶႃႇ ၸွႆႈၵၼ်ၶႃႈ။ ၼႆႉၵေႃႈ ၶႃႈပႆဝႃႈႁႂ်ႈၼႆႉ ႁႂ်ႈၸဝ်ႈၶဝ်ဝႆႉၼမ်ႉ ၼိုင်ႈၸႂ်လဵဝ်ၵၼ်လႄႈ ပဵၼ်ၼႃႈၵၢၼ်ႁဝ်း ၼႃႈၵၢၼ်ၸုမ်းႁဝ်း ႁဝ်းယႃႇပေဝူၼ်ႉဝႃႈ ပဵၼ်ၼႃႈၵၢၼ်ၶဝ်ဝႆႉၵွၼ်ႇၵွၼ်ႇ ပေႃးတၢင်ႇပွၵ်ႈတၢင်ႇၵၢၼ်ၼႆ မၼ်းၵေႃႈလႆႈတႄႉ တေမႃးႁပ်ႉငိုၼ်းထုၼ်းၼႆၶႃႈ။ ပႃးလႆႈၵေႃႈ ၶႃႈၵေႃႈ ႁူႉၸဝ်ႈၵေႃႈ ၸိူင်ႉၼၼ်ၼႃႇ မႃးႁပ်ႉငိုၼ်းထုၼ်းၼႆၶႃႈ မႃးႁပ်ႉငိုၼ်းထုၼ်းၵေႃႈယဝ်ႉ ပီၼိုင်ႈတေႃႇထိုင်ပီသီႇၼႆႉ ထူပ်းၵၼ်ၶိုၼ်းၼႆၵေႃႈၶႃႈ။ ပေႃးပဵၼ်ၸိူင်ႉၼၼ်မႃး ပေႃးၼႆသေၼႆႉ ၼႃႈၵၢၼ်ႁဝ်း ႁဝ်းၶႂ်ႈႁဵတ်းၼၼ်ႉ တွၼ်ႈတႄႇထိုင်တီႈလႄႈ ႁဝ်းၵေႃႈ မၼ်းထိုင်ၶႃႈ။ ယွၼ်ႉပိူဝ်ႈၼၼ် ႁႂ်ႈၸဝ်ႈၶဝ်လႆႈဝူၼ်ႉဢဝ်ၼႆႉ ႁဝ်းလူဝ်ႇၽွမ်ႉၵၼ် လူဝ်ႇၸွႆႈၵၼ်ႁဵတ်း လူဝ်ႇၸွႆႈၵၼ်ပူၵ်းပွင်ၼႃႈၵၢၼ်ၼႆႉ ၼႂ်းၸုမ်းႁဝ်း။ ပေႃးႁဝ်းၽွမ်ႉၵၼ် ပေႃးၼႆသေ ၵၢၼ်ဢၼ်ယၢပ်ႇၼၼ်ႉၵေႃႈ တေငၢႆႈမႃးၶႃႈ။ ၼႆၶႃႈ ၶႂ်ႈတိုၵ်းသိုပ်ႇထိုင်ၸဝ်ႈၶဝ် ယႃႇပေဝူၼ်ႉလွင်ႈသုၼ်ႇတူဝ်ဝႃႈ မၼ်းၸိုဝ်ႈၼႃႈၵၢၼ်ၵဝ်ဢေႈ မၼ်းၸိုဝ်ႈပုၼ်ႈၽွၼ်းၵဝ်ဢေႈ ၼႆ ယႃႇပေႁႂ်ႈၸဝ်ႈၶဝ်ဝႃႈၸိူင်ႉၼၼ်သေၵမ်းၼႆ ၶႃႈပႆႇၶဝ်တိုၵ်းသူၼ်းဝႆႉၸိူင်ႉၼၼ်။ ပေႃးဝႃႈႁဝ်းယၢမ်ႈဢွၵ်ႇၼွၵ်ႈမိူင်း ႁဝ်းယူႇမိူင်းႁဝ်းၶႅၼ်းၼႃႇၶႃႈ။ ပေႃးႁဝ်းယူႇလၢႆးၶႃႈၵေႃႈ မုၼ်ၸဝ်ႈလၢႆးၶႃႈ၊ ပေႃးယူႇမိူင်းၵိုင်ၵေႃႈ မုၼ်ၸဝ်ႈမိူင်းၵိုင်၊ ပေႃးယူႇလႃႈသဵဝ်ႈၵေႃႈ မုၼ်ၸဝ်ႈလႃႈသဵဝ်ႈဝႆႉၼႆ။ ပေႃးႁဝ်းဢွၵ်ႇၼွၵ်ႈမိူင်းၼႆ ဢၵျွင်းဝႃႈ ႁဝ်းၼႆႉပဵၼ်လုၵ်ႈၽၵ်းၽြႃးပဵၼ်ၸဝ်ႈ သုၼ်ႇလဵဝ် တူၼ်လဵဝ်ၵၼ် ပႃးလဵဝ်ၵၼ် ႁဝ်းလူဝ်ႇလူင်းပႆသၢၼ်မိုဝ်းၵၼ်ၼႆ ႁဝ်းႁူႉၶႃႈ။ မိူဝ်ႈယူႇမိူင်းႁဝ်းၵေႃႈ မိူၼ်ၼင်ႇပၢင်းၵၼ်ၼႆႉ ၶဝ်ၵေႃႈၼႆႉ ပေႃးသင်ႇၶႃႇမိူင်းၵိုင်ႁဵတ်း ၶဝ်မိူင်းၵိုင်ႁဵတ်း ၵေႃႈလူဝ်ႇၸဝ်ႈမိူင်းၵိုင်ႁဵတ်း ၵႄႈၵူၼ်းၼႆႉၶႃႈ။ ပေႃးႁဝ်းဢွၵ်ႇႁွတ်ႈၼွၵ်ႈမိူင်းၼႆႉ ဢၵျွင်းဝႃႈ ႁဝ်းပဵၼ်ၽူႈႁပ်ႉၽြႃးပဵၼ်ၸဝ်ႈ ႁဝ်းသမ်ႉပဵၼ်တႆး ႁဝ်းသမ်ႉပဵၼ်ၵူၼ်းဢွၵ်ႇၼွၵ်ႈမိူင်းၼႆႉ ႁဝ်းၸင်ႇႁူႉဝႃႈ ယွၼ်ႉပိူဝ်ႈၼၼ်လႄႈ ၸဝ်ႈၶူးလူင်လႄႈ တိုၵ်းသူၼ်းသင်ႇၶႃႇၸဝ်ႈ ဢၼ်ၸဝ်ႈပီႈၸဝ်ႈၼွင်ႉဝႃႇယႂ်ႇ ပဵၼ်ၸဝ်ႈဢႃႇဝၢတ်ႈ ၵမ်ႈၼမ်ၸဝ်ႈၼွင်ႉၵျွင်းၼႆႉ တိုၵ်းသူၼ်းႁႂ်ႈသွၼ်လိၵ်ႈၼွၵ်ႈမိူင်းၼႆႉ ပေႃးႁဝ်းမႃးႁွတ်ႈၼွၵ်ႈမိူင်းၼႆႉ ႁဝ်းၸင်ႇလႆႈႁူႉၵၢၼ်ႁဵၼ်းၵၢၼ်သိုၵ်းသႃႇၶွင်ႁဝ်း။ ႁဝ်းယူႇမိူင်းႁဝ်းၼႆႉ ႁဝ်းႁူႉၶႃႈ ၵၢၼ်သိုၵ်းသႃႇၵၢၼ်ႁဵၼ်းၵေႃႈ ၵႄႈလႆႈဢွင်ႇႁဝ်းၵၼ်မႃးၼႆႉၶႃႈ။ ၵႄႈ သမ်ႇမႃႇသမ်ႇပုတ်ႉထမႃႇ ၽူႈလမ်း သၢင်ႈၵျူဝ်ႇဝိၼႄး ဢႃႇၼႃႇ ၼပ်ႉယုၵ်ႉသတႃႇ ယၢပ်ႇၵုင်ႇသူပ်းမူတ်း ဢွင်ႇပေႃးၵေႃႈပၢၼ်ႇပၢႆးၶႃႈ။ ၼၼ်ႉပဵၼ် ပေႃးႁဝ်းမႃးႁွတ်ႈၼွၵ်ႈမိူင်းၼႆႉ မၼ်းၸိုဝ်ႈၵၢၼ်ၵႅဝ်ႈၶႃႈ ပဵၼ်ၵၢၼ်ဝူၼ်ႉပၢႆးဝူၼ်ႉ ၶဝ်လူဝ်ႇၸႂ်ႉပၢႆးဝူၼ်ႉႁဝ်း။ ၼႆႉၵေႃႈ ႁႂ်ႈၸဝ်ႈၵေႃႈ မေႃဝူၼ်ႉဝႃႈ ၼႃႈၵၢၼ်သႃႇသၼႃႇႁဝ်း ၼႃႈၵၢၼ်မူႇၸုမ်းႁဝ်း ႁႂ်ႈပေႃးႁၢင်ႈလီၶႅမ်ႉလႄႈ ပႃးပႃးတၢမ်မိူဝ်းၼႃႈၼၼ်ႉ ၸဝ်ႈပီႈၸဝ်ႈၼွင်ႉ ပႃးလဵၵ်ႉပႃးယႂ်ႇဝႃႈၼႆႉ ႁဝ်းလူဝ်ႇလႆႈမေႃၽွမ်ႉၵၼ် လူဝ်ႇလႆႈသၢၼ်မိုဝ်းၵၼ် လူဝ်ႇလႆႈၸႂ်ၵၼ်။ ယွၼ်ႉပိူဝ်ႈၼၼ်လႄႈ ပီၼႆႉ ၶႃႈႁဝ်းၵေႃႈ ၼႆႉမႃးၶႃႈ ဝႃႈလႆႈလႄႈ ဝႃႈတွင်းၸဝ်ႈၶွင်မိူင်းထႆး ဝၢင်းၽူႈ ဝႃႈလႆႈတီႈၵွင်သၢႆဝၢႆးမိူင်းၵွင်ၽူႈ ယွၼ်ႉၼၼ်ၵေႃႈ ၶႃႈလႆႈတွပ်ႇၼႂ်းလိူၼ်ႁႃႈၼႆႉၵေႃႈ ၶႃႈတေလႆႈမိူဝ်း ပေႃးဝႃႈၶႃႈၵေႃႈလႆႈတွပ်ႇၼႂ်းလိူၼ်ႁႃႈၼႆႉၵေႃႈ တေလႆႈဝႃႈတွင်းၸဝ်ႈၵေႃႈထႅင်ႈ။ ယွၼ်ႉပိူဝ်ႈၼၼ်လႄႈ မိူဝ်းၼႃႈမႃးၼႆႉ ဢမ်ႇမီးၵေႃႉလႂ် ဢမ်ႇမီးၸဝ်ႈပၢၼ်ၼႆႉ ပဵၼ်မႃး ယႃႇႁႂ်ႈဝႃႈ ၼႃႈတႃႁဝ်းပိူၼ်ႈမီး မႆႉပဵၼ်လူင်ၶႃႈၼႃႇ ၵူၼ်းသုၵ်ႉၵူၼ်းပဵၼ်ဝၢၼ်ႈ ၸဝ်ႈၶဝ်ၵေႃႈ ပႃးလဵၵ်ႉပႃးယႂ်ႇမီး ႁဝ်းၵေႃႈလူဝ်ႇလႆႈၶိုၵ်ႉၵႅၼ်ႇ လူဝ်ႇလႆႈႁဵတ်း လူဝ်ႇလႆႈႁႃ တႃႇၼႆႉ မၼ်းတေၸုမ်းႁဝ်းၼႆႉ ႁဝ်းၵေႃႈလူဝ်ႇလႆႈမေႃၽွမ်ႉၵၼ်ၼႆႉ ၶႃႈပႆႇၶိုၵ်ႉသွၼ်းၵဝ်ၵေႃႈလႆႈလွင်ႈ ၼႂ်းမူႇၸုမ်းလႆႈၽွမ်ႉၵၼ်ၼႆႉ လီႁဵတ်းပိူၼ်ႈၶႃႈ။ ၸဝ်ႈသြႃႇလူင်ႁဝ်း ၸဝ်ႈသြႃႇၺႃႇၼသင်ႇၶႃႇရဝႃႈ ၽွမ်ႉၵၼ်လႆႈလီ တိုၵ်ႉတီႈၽွမ်ႉၵၼ် သိုဝ်ႈသိုဝ်ႈၵေႃႈ ယင်းမီးၵႂၢမ်းလီဝႃႈ မၼ်းၶႂ်ႈဝႃႈသင်ၼႆ ႁႂ်ႈမေႃၽွမ်ႉပဵၼ်ၼမ်ႉၼိုင်ႈၸႂ်လဵဝ်ၼၼ်ႉၶႃႈၵႃႈ။ ၼႂ်းၶၢဝ်းၽွင်ႈၼႆႉ မၼ်းမေႃၽွမ်ႉၵၼ်ၼႃႇ ၸဝ်ႈၶဝ်ဝူၼ်ႉလႆႈၶႃႈလႃႈ ၸဝ်ႈၶဝ် ၸဝ်ႈပီႈၸဝ်ႈၼွင်ႉၶဝ် တီႈၼၼ်ႈ ပေႃးလူဝ်ႇမီးၼႃႈ လူဝ်ႇလႆႈၼႃႈလႆႈတႃ ႁဝ်းၶတ်းၸႂ်ႁဵတ်း ပေႃးလူဝ်ႇလႆႈၼႃႈလႆႈတႃမႃး ႁဝ်းသင်ႇႁဵတ်းၼႆ မီးၼၼ်ႉ မၼ်းဢမ်ႇၶႅၼ်းလႅပ်ႈၶႃႈ။ ပိူၼ်ႈႁွင်ႉတဵၵ်းထွင်ႇလင်ၽၢၼ်ၶဝ်ၼႆႉၼေႃႈ။ ႁဝ်းလူဝ်ႇလႆႈၶတ်းၸႂ်ႁဵတ်းၼႆ ၼႃႈၵၢၼ်ၼႆႉ ပိူၼ်ႈႁၼ်ၵေႃႈလီ ဢမ်ႇႁၼ်ၵေႃႈလီ ၼႃႈၵၢၼ်သႃႇသၼႃႇႁဝ်း ၼႃႈၵၢၼ်ဢၼ်ႁဝ်းလူဝ်ႇႁဵတ်းၼႆႉ လူဝ်ႇလႆႈႁဵတ်းတူၺ်းၼိုင်ႈဢၼ် လူဝ်ႇလႆႈပႂ်ႉၶၢဝ်းယၢမ်းၵၼ်ၼေႃႈ။ မၢင်ၸိူဝ်းၼႆႉၵေႃႈ မီးၼႃႈမီးတႃသင် ၶႂ်ႈၵႂႃႇႁဵတ်း ပေႃးမီးၼႃႈမီးတႃၼႆႉ ၶႂ်ႈလႅပ်ႈၼႆႉ ၶႃႈ မၢင်ၸိူဝ်းၼႆႉၼႃႇ ၸဝ်ႈၶဝ်လႆႈတဵင်ႇပႃးၶဝ်ၼႃႇ တီႈၵႃႈႁဝ်း တီႈႁဝ်းလႆႈထူပ်းၺႃး ယၢမ်းႁဵတ်းၸမ်ၵၢၼ်ၸွမ်းၵူၼ်းၼမ် ပေႃးလူဝ်ႇလႆႈၸိုဝ်ႈလႆႈသဵင်ၼႆႉ ၸဝ်ႈပႃးၼၼ်ႉႁဵတ်း ၸဝ်ႈပႃးၼႆႉၵႄႈ တီႈတႄႉ ဢၼ်ယၢပ်ႇၼႆႉ ၶဝ်ဢမ်ႇသူႈႁၼ်ၶႃႈၼႃႇ။ မၼ်းမိူၼ်ၵူၼ်းမႃးၶဝ်ႈပွႆးၼႆၸဝ်ႈ ၶဝ်ၵေႃႈလႆႈ ၵူၼ်းမႃးၶဝ်ႈပွႆးလႆႈႁၼ် ၵူၼ်းၼုင်ႈၶူမ်းမႂ်ႇ ဢၼ်ၵျွင်းဝႆႉ ဢၼ်ပဵၼ်ၸႃႉၶဝ် ၵၼ်တူင်ႉတူင်ႉ ၼုင်ႈၼုင်ႈ ၼုင်ႈ ယၢင်ႇယၢင်ႇ ၶိုၼ်ႈၽုၵ်ႇၸႂ်လႄႈၶႃႈ။ ၵူၼ်းထႆႇဝီႇတီႇဢူဝ်ႇ တီႈၵႆႈလိုမ်းၼႃႇ ၸိူင်ႉၼၼ် ပေႃးထႆႇၵေႃႈထႆႇ ဢၼ်ႁၢင်ႈလီႁၢင်ႈလဝ်ႈ ၵေႃႈတႅင်ႇတူဝ်မႃးတင်းၼၢႆးၶႃႈ။ ဢၼ်ၵျွင်းဝႆႉ ဢၼ်ပဵၼ်ၸႃႉၶဝ် ၵၼ်မိုဝ်းၵၼ်တူဝ်ၵၼ်ႁူဝ်လႄႈ ၸွင်ႇသုၵ်ႉၸႂ်လႄႈ ၸွင်ႇသုၵ်ႉၸႂ်လႄႈၶႃႈ။ ၼႆႉၵေႃႈ မိူၼ်ၼၼ်လႄႈၶႃႈ တီႈၶႂ်ႈၽၢင်ႉသတိၸဝ်ႈၶႃႈ လႄႈ တူၺ်းလႄႈ ၵၢၼ်ႁႃငိုၼ်းႁႃၶမ်း ၼႂ်းမူႇၼႂ်းၸုမ်းၵေႃႈ မိူၼ်ၼၼ်ၶႃႈ။ ဢၼ်ၵေႃႉလႂ်ၵေႃႈ ယၢပ်ႇႁႄႉ ၵေႃႉလႂ်ၵေႃႈ ပဵၼ်ယၢပ်ႇႁႄႉ ဢမ်ႇသူႈဝၼ်းၼႃႇ ႁဝ်းဝၼ်းႁၼ်ဝၼ်းၼႆႉ ႁဵတ်းလႆႈယုၵ်ႉဢၢပ်ႈၼၼ်ႉၶႃႈၼႃႇ။ သင်ဝႃႈ ၵမ်းၼၼ်ႉ ပီႈၼွင်ႉတႆးႁဝ်းၵေႃႈ မိူၼ်ၼၼ်ၶႃႈ။ မိူဝ်ႈတိုၵ်ႉႁဵတ်းၼႆႉ ၼႆႉပဵၼ်ႁၼ်ထိုင်ၸဝ်ႈၶဝ် ၵူၺ်းၵႃႈ ပေႃးၸဝ်ႈၶဝ်ယဝ်ႉမႃးၼႆႉ ပဵၼ်လႆႈႁၼ်ထိုင် ပဵၼ်သင် ၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼၼ်ၼႃႇ။ ႁဵတ်ႇၽူၼ်ၶွင်ႁဝ်းၼႆႉ မၼ်းပဵၼ်တဵင်ႈပေႃးၶႃႈ။ ယွၼ်ႉပိူဝ်ႈၼႆ ဢၼ်ၶႃႈတေႁဵတ်းတိုၵ်းသွၼ်းၸဝ်ႈၶဝ်လႆႈၸိူင်ႉႁိုဝ်ၼႆ ၼႃႈၵၢၼ်သႃႇသၼႃႇ ၽြႃးပဵၼ်ၸဝ်ႈ ၼႃႈၵၢၼ်မူႇၸုမ်းႁဝ်းၼႆႉ ႁႂ်ႈပေႃးၶႅမ်ႉလႅပ်ႈ တူၺ်းတွၼ်းၵႂႃႇမႃး တၢင်းမိူဝ်းၼႃႈ။ ယွၼ်ႉပိူဝ်ႈၼၼ် တီႈၼႆႈ ၸဝ်ႈၶူးၵိတ်ႉတိႁဝ်းၵေႃႈ တေပွၵ်ႈသၢၼ်လၢႆမိူဝ်းႁေ ၶႃႈပႆႇၵေႃႈ ပေႃးလႆႈတွပ်ႇၼႂ်းလိူၼ် 5 ၼႆႉၵေႃႈ ႁႂ်ႈလႆႈမိူဝ်းဝၢင်းတႆးထႅင်ႈ။ ယွၼ်ႉပိူဝ်ႈၼၼ် ၶိုၼ်းၸဝ်ႈၶဝ်ၼႆႉ ယႃႇပေဝႃႈ မၼ်းဢမ်ႇၸိုဝ်ႈၼႃႈၵၢၼ်ႁဝ်း မၼ်းဢမ်ႇၸိုဝ်ႈပုၼ်ႈၽွၼ်းႁဝ်း ဢၼ်ဝႃႈၼၼ်ႉ ၸဝ်ႈၶႂ်ႈပဵၼ်ၵူၼ်းၼႆႉ ၸႂ်ၵမ်ႇဢၼ်လႂ်ၵေႃႈ ပဵၼ်ၼႃႈၵၢၼ်သႃႇသၼႃႇ ၽြႃးပဵၼ်ၸဝ်ႈ ၼႃႈၵၢၼ်ၼႂ်းမူႇၼႂ်းၸုမ်းႁဝ်း ဢဝ်ၼႃႈဢဝ်တႃ ၼႂ်းမူႇၼႂ်းၸုမ်းႁဝ်းၼႆႉ မၼ်းၵေႃႈလႆႈၶႅမ်ႉလႅပ်ႈၼႆႉ မိူဝ်ႈလဵဝ်ၼႆႉ ပိူၼ်ႈမွင်းတူၺ်းၸုမ်းႁဝ်းၼႃႇၶႃႈၼႆႉ တဵမ်တၵႃႇ ၵူၼ်းဝၢၼ်ႈၵူၼ်းမိူင်း တဵမ်ၵူၼ်းမိူင်းၼွၵ်ႈၼႂ်းမိူင်း တူၺ်းၸုမ်းသင်ႇၶႃႇတႆးႁဝ်းၼႆႉၵေႃႈၶႃႈၼႆႉ ၸဝ်ႈႁဝ်းလႆႈမၼ်းၸိူဝ်းတဵမ်သတိသင် တဵမ်သတိဝူၼ်ႉတူၺ်းၶႃႈၼႃႇ။ ပိူၼ်ႈလႆႈ ပိူၼ်ႈတူၺ်းထိုင်ႁဝ်းၼႆႉ ပဵၼ်ၸိူင်ႉႁိုဝ်ၼႆ ၼႂ်းၸုမ်းႁဝ်းၼႆႉ တေပဵၼ်ၸိူင်ႉႁိုဝ်ၸိူင်ႉၼႆ ပိူၼ်ႈတူၺ်းၸွမ်းၶႃႈၼႃႇ ၶႃႈၼႃႇလႄႈ ယွၼ်ႉပိူဝ်ႈၼၼ်လႄႈ ၶႃႈၼႆႉ ၶႂ်ႈတိုၵ်းသွၼ်းၸဝ်ႈၶဝ်ၼႆႉ ၼႃႈၵၢၼ်သႃႇသၼႃႇ ၽြႃးပဵၼ်ၸဝ်ႈ ပေႃးလူဝ်ႇပေႃးတြႃးၵေႃႈ ႁေႃးလူၺ်ႈ ယူႇတီႈၵူဝ်ၶႃႈ ၼႂ်းမူႇၼႂ်းၸုမ်းႁဝ်း ပေႃးလူဝ်ႇႁဵတ်းသင် သွၼ်လဵၼ်ႈလၢႆးပဵၼ်ၼႆ ၸႃႉၵႂႃႇတၢင်းၵူၼ်းတင်းသဵင်ႈ ၸဝ်ႈၶဝ်ႁပ်ႉၵူၼ်းလဵဝ် ဢဝ်ၶိုၼ်ႈတီႈၵူၼ်းလဵဝ်။ ပေႃးပွၵ်ႈသၢႆဝၢႆးမိူင်း မိူင်းတႆးၼႆႉ ပဵၼ်ၸႂ်ႁေႃးတြႃးယူႇတီႈ ၵွၵ်းမွၵ်ႇၵႂႃႇတၢင်းၼၼ်ႉၼႃႇ မၢင်ၵမ်းလဵဝ် ပေႃးၶဝ်ဢမ်ႇလၢပ်ႇႁူလႄႈၵေႃႈ ၶႃႈပႆႇႁႅင်းလႄႈ ၶႃႈလႆႈႁႅင်းၸႂ် ၶႃႈပႆႇတပဵၼ် တပဵၼ် တူဝ်သြႃႇႁဝ်း တူဝ်သြႃႇၺႃႇၼသင်ႇၶႃႇရၼႆႉၵေႃႈ မႃးသတိယႃႇ ပႅတ်ႇတႅမ်ႈၼႆႉၼႃႇ။ ၶႃႈပႆႇလႆႈ တီႈၸဝ်ႈႁေႃးတြႃး ဢသၢၵ်ႈၶႃႈ 29 တူဝ်သြႃႇၶႃႈလႆႈႁေႃးတြႃး ၸိူင်ႉၼႆၸိူင်ႉၼႆ ၵေႃႈလီလီၶႃႈ။ ပေႃးၸဝ်ႈလႃႇပိူၼ်ႈၼႆ ၸဝ်ႈႁူႉၸၵ်းႁဵတ်ႇၸၵ်းပိူင်ၵေႃႈ ႁေႃးလႆႈ ၼႆႉၸဝ်ႈၶဝ်ၵေႃႈ လူဝ်ႇပေႉၸႂ်ၼၼ်ႉၼႃႇၶႃႈၼႃႇ။ ၵေႃႈဢမ်ႇႁတ်းႁေႃး ဝႃႈပရိၵ်ႈသႃႇဢွၵ်ႇမႃး ၵူႈၵူႈၺႃး ၶႃႈပႆႇလႆႈႁေႃးၶႃႈၼႃႇ တေမႃးႁေႃးလွင်ႈတႆးၼႃႇ။ ၵူႈၵူႈတွၵ်ႇတိူဝ်ႇၶဝ်တေမႃးၶႃႈၼႃႇ ပေႃးတွၵ်ႇတိူဝ်ႇၶဝ်မႃး ၶႃႈပႆႇလႆႈတွၵ်ႇတိူဝ်ႇ ၶႃႈလႆႈႁတ်းႁေႃး ၶႃႈလႆႈၶၢမ်ႇၵူဝ်။ ၸဝ်ႈၶဝ်ၵေႃႈ လူဝ်ႇပဵၼ်ၸိူင်ႉၼႆ ၶႂ်ႈႁဵတ်းပၼ်ႁႅင်းၸဝ်ႈၶဝ် ၸဝ်ႈပီႈၸဝ်ႈၼွင်ႉၶဝ် ပေႃးပိူၼ်ႈၸႂ်ႉႁဝ်းၼႆ ၸဝ်ႈၽူႈထမ်ႇမ ပိူၼ်ႈၸႂ်ႉၶိုၼ်ႈၶဵင်ႇ ၶိုၼ်ႈၼမ်ႉလဵဝ်ၼၼ်ႉၼႃႇ ပိူၼ်ႈၸႂ်ႉၶိုၼ်ႈလႆႈ ၶိုၼ်ႈလႆႈ ပဵၼ်ထၢင်ႇဝႃႈ ၸဝ်ႈၶဝ်လႆႈၶွတ်ႇတွၼ်ႇ ၸဝ်ႈၽူႈလူင်ၼႃႇ ၶႃႈၽႂ်လၢတ်ႈလႆႈ ၸဝ်ႈၶဝ်လႆႈၶေႃႈယၢမ်းယၢမ်းလႆႈ ႁဝ်းလူဝ်ႇလႆႈမေႃၽွမ်ႉၵၼ် ပေႃးၽွမ်ႉၵၼ် ပေႃးလႆႈၸိုင် ၼႃႈၵၢၼ်မူႇၸုမ်းႁဝ်းၵေႃႈ တေၶိုၼ်ႈယႂ်ႇပႆသုင်မႃး တေတူဝ်းတွင်းမႃး ဢၼ်လႂ်သေဢမ်ႇဝႃႈၼႆ မီးတီႈႁဝ်းမေႃၽွမ်ႉၵၼ်ၼႆ သင်ႇၶႃႇၸဝ်ႈပီႈၸဝ်ႈၼွင်ႉႁဝ်းၶဝ်ၼႆႉၵေႃႈ ႁႂ်ႈမေႃၽွမ်ႉၵၼ် မိူဝ်းၼႃႈသေၵမ်းၼႆလႄႈ ၶႃႈလႆႈပႆႇဢဝ်ၵႂႃႇပႆတိုၵ်းသူၼ်းထိုင် ၼင်ႇၼႆၶႃႈ မႂ်ႇသုင်တင်းသဵင်ႈၶႃႈ။